ႁႃငိုၼ်းၼႆႉ မေႃႁႃၵူႈၵေႃႉဢိူဝ်ႈ၊ ၵူၺ်းၵႃႈ ႁွမ်ငိုၼ်းၼႆႉ ဢမ်ႇမေႃၵူႈၵေႃႉ။ ႁွမ်ငိုၼ်းၼႆႉ ယၢပ်ႇလိူဝ်သေ ႁႃငိုၼ်းဢိူဝ်ႈ။ ငိုၼ်းဢၼ်မႂ်းႁႃမႃးၼၼ်ႉ ယႃႇၵႂႃႇဝႆႉၼႂ်းမိုဝ်းပိူၼ်ႈ။ ၵူၼ်းၼွၼ်းလပ်းၼၼ်ႉ ဢမ်ႇပိူင်ႈသင်ၵၼ်တင်း ၵူၼ်းတၢႆၼင်ႇၵဝ်ႇ။ ပေႃးမႂ်းၶႂ်ႈမၢၵ်ႈမီးလိူဝ်ပိူၼ်ႈၵေႃႈ မႂ်းလူဝ်ႇၶတ်းၸႂ်လိူဝ်ပိူၼ်ႈဢိူဝ်ႈ။ ပေႃးမိူဝ်ႈပိူၼ်ႈၼွၼ်း မႂ်းၵေႃႈၼွၼ်း၊ ပေႃးဝႃႈၼႆၸိုင် မႂ်းၵေႃႈတေပဵင်းၵၼ်တင်းပိူၼ်ႈၵူၺ်းဢိူဝ်ႈ။ ယႃႇပေပႆၸွမ်းသဵၼ်ႈတၢင်းဢၼ်ပိူၼ်ႈသိူဝ်ႇဝႆႉၼၼ်ႉလႄႈ ၶတ်းၸႂ်သိူဝ်ႇသဵၼ်ႈတၢင်း တႃႇမႂ်းပႆႁင်းၵူၺ်းႁႂ်ႈလႆႈလႄႈ ပေႃးမႂ်းႁဵတ်းၼၼ်ၸိုင် မႂ်းတေၸဵဝ်းထိုင်ယိူင်းမၢႆဢိူဝ်ႈ။ သင်ဝႃႈမီးၵူၼ်းပႆၸွမ်းသဵၼ်ႈတၢင်းဢၼ်မႂ်းသိူဝ်ႇဝႆႉၼၼ်ႉ ပေႃးဝႃႈၼႆၸိုင် ယႃႇပေႁၢမ်ႈသီးၶဝ်။ ယွၼ်ႉသင်လႃႇၼႆ မႂ်းတေလႆႈႁူႉဝႃႈ မီးၵူၼ်းပႆၸွမ်းတၢင်းလင်မႂ်းဢိူဝ်ႈ။ သင်ဝႃႈမႂ်းပႆႇမီးႁိူၼ်းတႃႇတေယူႇ ပေႃးဝႃႈၼႆၸိုင် ယႃႇၼႅတ်ႈသိုဝ်ႉၵႃးတႃႇတေၶီႇ။ ၵူၼ်းႁဝ်းၼႆႉ ပေႃးမီးတီႈယူႇယဝ်ႉၼႆ တႃႇႁႃၵိၼ်လဵင်ႉတွင်ႉၼၼ်ႉ ဢမ်ႇပေႃးလႆႈမႆႈၸႂ်။ တႃႇတေႁႂ်ႈပိူၼ်ႈထၢင်ႇယႂ်ႇမႂ်းၼၼ်ႉ ယႃႇပေပၼ်တၢင်းတုၵ်ႉၶၸႂ်မႂ်းၶိုၼ်းလႄႈ။